ၶႃႈႁဝ်းၵေႃႈ လူၼ်ႉၸွမ်းပီႈၼွင်ႉၶဝ်ၼႃႇ။ ၶႅပ်းႁၢင်ႈဢၼ်ႁၼ်ယူႇယၢမ်းၼႆႉၼႃႇ ပဵၼ်ၵၢၼ်ၵဵမ်းၽွမ်ႉ ပဵၼ်ၵၢၼ်မႃးၽဵဝ်ႈ ႁဵတ်းၶႂၢမ်းသဢၢတ်ႇ မိူၼ်ၸိူင်ႉပီႈၼွင်ႉထႆးဝႃႈၼေႃႈ ၶူဝ်ၽၢႆႇတၢင်းတႃႈၶီႈလဵၵ်းၼႆႉၶႃႈ။ ဢၼ်ၼႆႉပဵၼ်လွင်ႈတူင်ႉၼိုင်ၼႃႇ ၸမ်တေႁွတ်ႈ ၸမ်တေၽုၺ်ႇတႄႉတႄႉယဝ်ႉၼႆၶႃႈ ပီႈၼွင်ႉၶႃႈ။ ဢၼ်ၼႆႉၵေႃႈ ဢဝ်မႃးတၢင်ႇၼႄ ၵမ်းၼႆႉ တေယွၼ်းဢဝ်တၢင်းႁူႉမႃးလၢတ်ႈၼႄပီႈၼွင်ႉၶဝ် ဢၼ်ႁူႉယူႇၵေႃႈမီး ဢၼ်ပႆႇႁူႉၵေႃႈမီးၼႆ ၶႃႈတေမႃးတၢင်ႇၼႄဝႃႈ ၶူဝ်ၼႆႉ ပိူၼ်ႈၵဵပ်းၸူႇတီႇၶွၼ်ႇ မၼ်းမီးယူႇသွင်ဢၼ်ၼေႃႈ ၶူဝ်ထူၼ်ႈၼိုင်ႈၼႃႇ ၶူဝ်ထူၼ်ႈသွင် ထူၼ်ႈသွင်ၼႆႉ ၽုၺ်ႇမႃးၵေႃႈ ဢမ်ႇလၢႆပီ ပိူၼ်ႈၵဵပ်းငိုၼ်းႁဝ်းၼႆႉ ပိူၼ်ႈဢဝ်ၵႂႃႇႁဵတ်းသင်ၽွင်ႈၼႆၶႃႈၼႃႇ။ ပီႈၼွင်ႉၶဝ်ႁူႉယူႇၵေႃႈလီ ပႆႇႁူႉၵေႃႈလီ မိူဝ်ႈၼႆႉၶႃႈ In Love Tai Channel တေမႃးတၢင်ႇၼႄၼႆၶႃႈ။ ၶူဝ်ထူၼ်ႈၼိုင်ႈၼၼ်ႉၼႆၶႃႈ ပီႈၼွင်ႉၶႃႈၼႃႇ မီးဝႆႉယူႇတၢင်း ဢွၵ်ႇၵႂႃႇတၢင်းပုင်းထုၼ်ၼႆႉၼႆၶႃႈၼေႃႈ။ ဢၼ်ၼႆႉၵဵပ်းငိုၼ်းလႆႈၵူႈဝၢတ်ႇၵူႈသတၢင်ႇၼႆႉ ဢဝ်ၶဝ်ႈၼႃႇ ၼႂ်းပိုၼ်ႉတီႈၼႆၶႃႈဝႃႈၼႃႇ။ ဢၼ်ၼႆႉပဵၼ်ၵၢၼ်ၸီႉလၢတ်ႈၼႄၼႃႇ ၸွမ်းၼင်ႇၶၢဝ်ႇတၢင်းပီႈၼွင်ႉထႆးပိူၼ်ႈဝႃႈဝႆႉၼႆၶႃႈၼႃႇ။ ၵဵင်းႁၢႆးၼိဝ်းၼႆၶႃႈ ပိူၼ်ႈတၢင်ႇဝႆႉ ၵဵပ်းလႆႈငိုၼ်းၵူၼ်းဢၼ်ၶၢမ်ႈၶူဝ်ထူၼ်ႈၼိုင်ႈၼၼ်ႉၼႆၶႃႈၼႃႇ လွင်ႈလႄႇၵေႃႈလီ လွင်ႈၵဵပ်းငိုၼ်းၶၢမ်ႈၶူဝ်ၵေႃႈလီၼႃႇ ပေႃးပဵၼ်ၵူၼ်းတႆးႁဝ်းၼႆ ဢၼ်မီးဝတ်းသီၶဵဝ် ဢၼ်မီးဝတ်းၶွပ်ႇလႅင်ၸိူဝ်းၼၼ်ႉ ပိူၼ်ႈတေၵဵပ်းၼမ်လိူဝ်ပိူၼ်ႈၶႃႈ။ ၽၢႆႇတၢင်းမၢၼ်ႈၼႆႉ ၶႂ်ႈဢဝ်ပဵၼ်ပၢၵ်ႇပုၼ်ႉၶႃႈၼႆႉၼႃႇ တၢင်းထႆးဢဝ် 50 ၼႆၶႃႈၼႃႇ။ ဢၼ်ၼႆႉၵေႃႈၼႃႇ ဢဝ်ၶဝ်ႈပိုၼ်ႉတီႈၼႆၶႃႈၼႃႇ ဢဝ်ၸႂ်ႉၼႂ်းတူင်ႇဝူင်း ဝဵင်းတႃႈၶီႈလဵၵ်းၼၼ်ႉၼႃႇ ၸႂ်ႈႁႃႉဢမ်ႇၸႂ်ႈ။ ဢၼ်ထူၼ်ႈသွင် ပဵၼ်ၵၢၼ်တေႃႉၶူဝ်း ဢဝ်ၶူဝ်းၶၢမ်ႈၼႃႇ ဢၼ်ၼႆႉၵဵပ်းလႆႈၵႃႈႁိုဝ်ၵေႃႈ တေသူင်ႇၶဝ်ႈသုၼ်ၵၢင် ႁွတ်ႈၵႂႃႇတီႈ ၼႃႇ ၼေႇပျီႇတေႃႇၼႆၶႃႈၼႃႇ။ ဢၼ်ၼႆႉပဵၼ်တၢင်းႁူႉၼႃႇ ဢဝ်မႃးတၢင်ႇၼႄ ပီႈၼွင်ႉၶဝ်ႁႂ်ႈလႆႈႁူႉႁၼ်ၼႃႇ။ ၸွမ်းၼင်ႇၾင်ႇထႆးၵေႃႈမိူၼ်ၶႃႈ ၽၢႆႇတၢင်းသၼ်သၢႆးၼၼ်ႉၼႃႇ တၢင်းထူၼ်ႈသွင်ၼၼ်ႉၼႆႉ တေပဵၼ်ၵၢၼ်တေႃႉၶူဝ်း ဢဝ်ၶူဝ်းၵုၼ်ႇၶူဝ်းၵုမ်ႇပၼီႇယႂ်ႇယႂ်ႇ တေတေႃႉၶၢမ်ႈ။ ၽၢႆႇတၢင်းဢၼ်ထူၼ်ႈၼိုင်ႈၼႆႉၼႃႇ တၢင်းပုင်းထုၼ်ၼႆႉၼႃႇၶႃႈ ပဵၼ်ၵၢၼ်ၵူၼ်းၶၢမ်ႈလႄႇ ၵူၼ်းၶၢမ်ႈလႄႈလႄႇၼႃႇ ပဵၼ်ၵၢၼ်ၵဵပ်းၸူႇတီႇၶွၼ်ႇ လၢႆမဵဝ်းလၢႆထၢၼ်ႈဝႆႉ ပဵၼ်ၸိူင်ႉၼင်ႇၼၼ်ၶႃႈ ပီႈၼွင်ႉၶႃႈၼႃႇ။ ၼၼ်ႉၵေႃႈပဵၼ်ထႅင်ႈမဵဝ်းၼိုင်ႈၼႃႇ။ မိူဝ်ႈလဵဝ်ဢၼ်ၽုၺ်ႇဝႆႉမီးမႄႈသွတ်ႇၼႃႇ ၽၢႆႇတၢင်းမိူင်းမူႇၸေႊၼႆႉၵေႃႈ ၽုၺ်ႇယဝ်ႉၼႆၶႃႈၼႃႇ။ မိူဝ်ႈပူၼ်ႉမႃးဝၼ်းထီႉ 8 ၼၼ်ႉ ဢမ်ႇလႆႈၽုၺ်ႇ မိူဝ်ႈလဵဝ်ၽုၺ်ႇယဝ်ႉၶႃႈ ပီႈၼွင်ႉၶႃႈၼႃႇ။ ၵူၺ်းၼႃႇဝႃႈ တေမီးၵၢၼ်ၸႅတ်ႈ တေမီးဝႂ်ၶၢမ်ႈၼႃႇ ဢၼ်ပဵၼ်ယေႃးၵႃႇ ဢၼ်သိတ်ႇႁႄႉႁၢမ်ႈယႃၼႃႇ မႅင်းၶူဝ်ႇဝိတ်ႉၼၼ်ႉၼႃႇ ပွတ်ႇၼၼ်ႉၼႃႇ ယေႃးၵႃႇပွတ်ႇၼၼ်ႉၼႃႇၶႃႈ ပီႈၼွင်ႉၶႃႈ။ ဢၼ်ၼႆႉၵေႃႈ မႃးတၢင်ႇၼႄၼႆၶႃႈၼေႃႈ။ ဢၼ်ထိုင်ၸိူင်ႉႁိုဝ် ၶႅမ်ႉလႅပ်ႈၸိူင်ႉႁိုဝ်ၼႆၵေႃႈ ၸွႆႈၵၼ်သူင်ႇသျႄးပၼ် တၢင်းႁူႉဢမ်ႇၼမ် တၢင်းႁၼ်တေၵႂၢင်ႈၼႃႇ ၵွပ်ႈဝႃႈႁဝ်းလႆႈႁူႉလႆႈႁၼ် မိူဝ်ႈဢွၼ်တၢင်း ဢမ်ႇမီးၽႂ်ႁူႉဝႃႈ ငိုၼ်းၼႆႉၵဵပ်းဝႆႉတီႈလႂ် ၶူဝ်ထူၼ်ႈၼိုင်ႈ ၵူၼ်းၶၢမ်ႈဝၼ်းၼိုင်ႈ ပဵၼ်လၢႆၵေႃႉလၢႆႁဵင် 200 ၵေႃႉ 300 ၵေႃႉ 2000 ၵေႃႉ 3000 ၵေႃႉ ဢဝ်ဝႆႉတီႈလႂ်ၼႆ ပိူၼ်ႈဢဝ်ၶဝ်ႈပမ်းလုင်းၼႂ်းပိုၼ်ႉတီႈဝႃႈ။ ဢၼ်ၽၢႆႇတၢင်းၶူဝ်ထူၼ်ႈသွင် ဢဝ်သူင်ႇမိူဝ်းတီႈသုၼ်ၵၢင် တၢင်းၼေႇပျီႇတေႃႇၼႆၶႃႈ။ မႂ်ႇသုင်ၶႃႈ။